မႂ်ႇသုင်တင်းသဵင်ႈၶႃႈ။ ဝၼ်းၼႆႉ ဝၼ်းထီႉ 14 လိူၼ်ၾႅပ်ႉဝႃႇရီႇ ပီ 2026 ၶႃႈၼႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ၼႂ်းဝၼ်းမိူဝ်ႈၼႆႉ ၼႂ်းၶၢဝ်းယၢမ်းၵၢင်ၶမ်ႈ 7 မူင်းၶိုင်ႈၼႆႉၶႃႈၼေႃႈ။ ႁဝ်းၶႃႈမႃးတႄႇထွမ်ႇတူၺ်း ၶၢဝ်ႇၶိုတ်းတၼ်း ဢၼ်မီးမႃးၼႂ်းဝၼ်းမိူဝ်ႈၼႆႉၼႆႉၶႃႈ။ မီးၶၢဝ်ႇ ရွှေဖျင်မြေ News Agency တႅမ်ႈမႃး ၼႂ်းဝၼ်းမိူဝ်ႈၼႆႉ တီႈဝဵင်းလူင်တူၼ်ႈတီး ငဝ်ႈၸိုင်ႈလူင်မိူင်းတႆးၼႆႉၶႃႈ မီးၵူၼ်းၵႃႉၶၢႆၵႃးသွင်ၵေႃႉၼႆႉၶႃႈၼႃႈ ထုၵ်ႇၽူႈႁၢႆႉလႆႈႁဵတ်းႁၢႆႉဢဝ် မိတ်ႈတႅင်းမိတ်ႈတမ်သေ ၵေႃႉၼိုင်ႈလူႉတၢႆ ၵေႃႉၼိုင်ႈလႆႈႁပ်ႉတၢင်းမၢတ်ႇၸဵပ်း ဝႃႈၼႆၶႃႈ။ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ၽွင်းယၢမ်းၵၢင်ၼႂ် မွၵ်ႈ 9 မူင်း ဝၼ်းမိူဝ်ႈၼႆႉၼႆႉၶႃႈၼႃႈ တေမီးပီႈၼွင်ႉသွင်ၵေႃႉ ႁဵတ်းၵၢၼ်ၵႃႉၶၢႆၵႃး ဝႃႈၼႆၶႃႈၼေႃႈ။ တေမီးၵူၼ်းၶႂ်ႈသိုဝ်ႉၵႃးၼႆလႄႈ မႃးတူၺ်းၵႂႃႇတီႈ လုၵ်ႉတီႈဝဵင်းဢေးတႃႇယႃႇ ဢၼ်မီးတိၼ်လွႆလူင်ဝဵင်းတူၼ်ႈတီးႁေၵေႃႈ ၵႂႃႇတၢင်းဝဵင်းႁၢႆးႁူဝ်း ဝႃႈၼႆၶႃႈ။ ဝႃႈလႆႈၸႂ်ၵႃးၼႆယဝ်ႉၼႆသေ တေၵႂႃႇၸၢႆႇငိုၼ်း ဝႃႈၼႆၶႃႈ။ သွင်ၵေႃႉၼႆႉၵေႃႈ လႆႈၸွမ်းၵႂႃႇတၢင်းလင် ၽွင်းယၢမ်းႁွတ်ႈၽႅဝ်တီႈၸွမ်းတၢင်းၼၼ်ႉၼႆၶႃႈ ထုၵ်ႇၺႃးၽူႈႁၢႆႉ ဢၼ်ပွမ်တူဝ်ဝႃႈတေမႃးသိုဝ်ႉၵႃးၼႆ ၼႆၼၼ်ႉ ဢဝ်မိတ်ႈတႅင်းႁေၵေႃႈ လႆႈလူႉတၢႆၵႂႃႇၼိုင်ႈၵေႃႉၼႆၶႃႈၼႃႈ။ ၵေႃႉၼိုင်ႈတႄႉၵေႃႈ လႆႈႁပ်ႉတၢင်းမၢတ်ႇၸဵပ်းၵႂႃႇ ဝႃႈၼႆၶႃႈ။ ၶၢဝ်ႇၼႆႉတႄႉၵေႃႈ မၼ်းၶႂ်ႈမိူၼ်ၵၼ်တင်းၶၢဝ်ႇထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ပဵၼ်ၵႂႃႇတီႈၼိူဝ်လွႆၽြႃး ၼိူဝ်တၢင်းၵႂႃႇၼိူဝ်လွႆၽြႃး ရွှေပုံးပွင့်ၼႆၶႃႈၼႃႈ။ မိူဝ်ႈၵႆႈၼၼ်ႉ သမ်ႉထႅင်ႈႁူဝ်ၼိုင်ႈ ဢၼ်ၶႃႈလႆႈလူၵႂႃႇၼႂ်းတႆးတီႇဝီႇဢွၼ်ႇလၢႆး။ ဢၼ်ၼႆႉတႄႉၵေႃႈ ပဵၼ်ၵႂႃႇတီႈဝဵင်းဢေးတႃႇယႃႇ လႄႈ လုၵ်ႉဝဵင်းဢေးတႃႇယႃႇ တေၵႂႃႇတၢင်းဝဵင်းႁၢႆးဝူဝ်းၼၼ်ႉၼႆၶႃႈၼေႃႈ။ ပီႈၼွင်ႉသွင်ၵေႃႉ ဢၼ်ႁဵတ်းၵၢၼ်ၵႃႉၶၢႆၵႃးၼႆႉ ပဵၼ်ၵူၼ်းယူႇသဝ်းတီႈဝဵင်းဢေးတႃႇယႃႇ ဝႃႈၼႆၶႃႈ။ ၵေႃႉဢၼ်လူႉတၢႆၵႂႃႇၼႆႉ ပဵၼ်ၵေႃႉၼွင်ႉသေ ၵေႃႉပဵၼ်ပီႈဢၢႆႈသမ်ႉ လႆႈႁပ်ႉတၢင်းမၢတ်ႇၸဵပ်းဝႆႉ ဝႃႈၼႆၶႃႈ။ ယၢမ်းတေႃႈလဵဝ်တႄႉၵေႃႈ ၽူႈႁၢႆႉ ဢၼ်ဢဝ်မိတ်ႈတႅင်းသွင်ၵေႃႉပီႈၼွင်ႉၼႆႉၵေႃႈ ၽူႈမီးပုၼ်ႈၽွၼ်းၽၢႆႇပလိၵ်ႈၶဝ် ၺွပ်းတူဝ် တီႉၺွပ်းဝႆႉယဝ်ႉ ဝႃႈၼႆၶႃႈၼႃႈ။ ၼၼ်ႉၵေႃႈ ပဵၼ်ထႅင်ႈႁူဝ်ၼိုင်ႈ ဢၼ်ၶႂ်ႈပၼ်ၾၢင်ႉထိုင် ပေႃႈမႄႈပီႈၼွင်ႉၶဝ် ၵႂႃႇတၢင်းလႂ်မႃးတၢင်းလႂ်ၼႆႉၵေႃႈ ယၢမ်းတေႃႈလဵဝ် ဝၢၼ်ႈမိူင်းဢမ်ႇႁူမ်ႇလူမ်ႈသုၵ်ႉသၵ်ႉၸိူင်ႉၼႆ ၵူၼ်းႁၢႆႉၵူၼ်းၸူၼ်ၼႆႉၵေႃႈ မေႃပွမ်တူဝ်ႁဵတ်းမႃး ၵူႈဢၼ်ၵူႈမဵဝ်းၼႆႉၶႃႈ။ မၼ်း ၼႆႉၵေႃႈ ႁႂ်ႈလႆႈၾၢင်ႉသေ ယူႇသဝ်းၵၼ်ၵႂႃႇၼႆႉၶႃႈၼႃႈ။ ယဝ်ႉၵေႃႈ မႃးထွမ်ႇတူၺ်းထႅင်ႈ သိုဝ်ႇၶၢဝ်ႇ မီးထႅင်ႈႁူဝ်ၼႆႉၶႃႈ။ တီႈဝဵင်းတႃႈၶီႈလဵၵ်း ၼၢင်းယိင်းၵေႃႉၼိုင်ႈ ၵိူတ်ႇလုၵ်ႈသေ ဢဝ်ပိုၼ်ႉပွႆႇဝႆႉတီႈႁွင်ႈၽႆႈ ဝႃႈၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 13 လိူၼ်ထူၼ်ႈ 2 ပီ 2026 ၶၢဝ်းယၢမ်းၵၢင်ၼႂ် မွၵ်ႈ 11 မူင်း မိူဝ်ႈဝႃးၼႆႉၼႆၶႃႈၼႃႈ မီးၼၢင်းယိင်းၵေႃႉၼိုင်ႈ ၵိူတ်ႇလုၵ်ႈသေၵေႃႈ မႃးပိုၼ်ႉပွႆႇဝႆႉၼႂ်းႁွင်ႈၽႆႈ ဢၼ်ပဵၼ်တီႈပမ်ႉၼမ်ႉမၼ်း ႁၢၼ်ႉၶၢႆၼမ်ႉမၼ်းၸၢၵ်ႈ ဢၼ်မီးၼႂ်းပွၵ်ႉႁွင်ႈလိုၵ်ႉ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇ ဝႃႈၼႆၶႃႈ။ မီးၵူၼ်းၵႂႃႇထူပ်းႁၼ်လုၵ်ႈဢွၼ်ႇၵေႃႉၼႆႉသေ ဢဵၼ်ဢဝ်လုၵ်ႈဢွၼ်ႇၼႆႉ ၵႂႃႇသူင်ႇဝႆႉတီႈႁူင်းယႃၼႆၶႃႈၼႃႈ ႁႂ်ႈမေႃယႃၶဝ် မေႃပိုင်ႈၶဝ် လုမ်းလႃးၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵမ်းလဵဝ်လႄႈ မီးၵူၼ်းၶႂ်ႈၵဵပ်းလဵင်ႉ ဝႃႈၼႆၶႃႈၼႃႈ။ ယၢမ်းလဵဝ် လုၵ်ႈဢွၼ်ႇၵေႃႈ ၽႅဝ်ၵႂႃႇၼႂ်းမိုဝ်းပေႃႈမႄႈ ဢၼ်တေဢဝ်ၵဵပ်းလဵင်ႉဝႆႉသေ လွတ်ႈၽေးလီငၢမ်းယဝ်ႉ ဝႃႈၼႆၶႃႈ။ ၼႆႉၵေႃႈပဵၼ်ၽွၼ်းယွၼ်ႈထႅင်ႈ ၵူၼ်းၼုမ်ႇႁဝ်းၶဝ်ၼႆၶႃႈၼေႃႈ။ ၶၢဝ်ႇၼႆႉၵေႃႈ လႆႈငိၼ်းၵူႈမဵဝ်းၼၼ်ႉၶႃႈၼႃႈ။ ၶႃႈၵေႃႈလႆႈဢဝ်မႃးလူပၼ်ပီႈၼွင်ႉၶဝ် ႁႂ်ႈပေႃးလႆႈငိၼ်းၸေးၸေး။ မီးၶၢဝ်ႇမႄႈၶွင်တႅမ်ႈမႃးဝႃႈ ပၢင်တိုၵ်းဢၼ်ပဵၼ်တီႈႁိမ်းၼမ်ႉပွၼ်ၼၼ်ႉၼႆၶႃႈ သိုၵ်း PNO ပဢူဝ်းၶဝ် တူၵ်းသုမ်းတင်းၼမ်တင်းလၢႆ ထိုင်တီႈပေႃးလႆႈဢဝ်ၵႃးမၢၼ်ႇလူင်ၼႆၶႃႈၼႃႈ ၵႃး တေလႆႈဝႃႈ ပၢတ်ႉ ၸႃႉယႂ်ႇၼၼ်ႉၼႆၶႃႈၼေႃႈ မႃးတေႃႉ တူဝ်တၢႆ ၵူၼ်းသိုၵ်း PNO ဝႃႈၼႆၶႃႈ။ သင်ၸိူဝ်ႉဝႃႈ ဢဝ်လူတ်ႉၵႃးတၢင်ႇဢၼ်တၢင်ႇမဵဝ်းမႃးတေႃႉၼႆၵေႃႈ သမ်ႉ ၵူဝ်ပိူၼ်ႈလႆႈႁၼ်ၼၼ်ႉၶႃႈၼႃႈ ၵူဝ်ပိူၼ်ႈလႆႈႁၼ်ဝႃႈ ၸုမ်းၶဝ်တူၵ်းသုမ်းၼမ်ၼႆလႄႈ ၸင်ႇဝႃႈလႆႈဢဝ် ၵႃးလူတ်ႉပၢတ်ႉလူင် ဢၼ်ဢဝ်မၢၼ်ႇႁႄႉဝႆႉၼၼ်ႉ မႃးတေႃႉၵႂႃႇတႃႇသွင်လမ်း ဝႃႈၼႆၶႃႈၼေႃႈ။ ပၢင်တိုၵ်းတႄႉၵေႃႈ ပဵၼ်ၵႂႃႇႁိမ်းၼမ်ႉပွၼ်ၼႆၶႃႈ ဢၼ်ပဵၼ်ႁိမ်းလႅၼ်လိၼ် ဝဵင်းသီႇသႅင်ႇလႄႈ ဝဵင်းမွၵ်ႇမႆႇ တိတ်းၸပ်းၵၼ် ဝႃႈၼႆၶႃႈ။ ပဵၼ်ၵႂႃႇႁိမ်းၼၼ်ႉၼႆၶႃႈၼႃႈ။ ပၢင်တိုၵ်းပဵၼ်ၼႂ်းၵႄႈၸုမ်းသိုၵ်း PNO ႁူမ်ႈပွင်ၵၼ်တင်းသိုၵ်းမၢၼ်ႈ ယဝ်ႉၵေႃႈ တိုၵ်းၵၼ်တင်းၸုမ်းသိုၵ်း PNLA ပဢူဝ်းမိူၼ်ၵၼ်ၼႆၶႃႈၼေႃႈ။ ဢၼ်ၶဝ်လႆႈတေႃႉၵႂႃႇတႄႉၵေႃႈ မႃးတေႃႉၵႂႃႇၼႂ်းဝၼ်းထီႉ 13 ၽွင်းယၢမ်းၵၢင်ၼႂ် ဝႃႈၼႆၶႃႈၼႃႈ။ ပၢင်တိုၵ်းဢၼ်ပဵၼ်ယူႇႁိမ်းႁွမ်းၸိူဝ်းၼႆႉတႄႉၵေႃႈ တေပဵၼ်မႃးၸဵမ်မိူဝ်ႈဝၼ်းထီႉ 1 လိူၼ်ၾႅပ်ႉဝႃႇရီႇ ပီ 2026 ၼၼ်ႉတႄႇမႃး ပဵၼ်မႃးယူႇတိၵ်းတိၵ်း ဝႃႈၼႆၶႃႈၼေႃႈ။ လိုဝ်ႈၵႂႃႇႁေ မၢင်ၵၼ်ႁေၼႆႉ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈ။ ၵူဝ်ၵူၼ်းမိူင်းလႆႈႁူႉ ၵူဝ်ပိူၼ်ႈလႆႈႁူႉၼႆသေ ဢမ်ႇၶၢမ်ႇဢဝ်လူတ်ႉၵႃးၾူဝ်းဝီးလႄႈ ၵႃးၵႅၼ်ႇတႃႇၸိူဝ်းၼႆႉလႄႈ တၢင်ႇၼႆၶႃႈ။ ၶၢမ်ႇဢဝ်လူတ်ႉၵႃးလူင် ဢၼ်ပဵၼ် ၵႃးလူတ်ႉပၢတ်ႉလူင် ၵႃးမၢၼ်ႇႁူမ်ႇၼၼ်ႉသေ မႃးတေႃႉၵႂႃႇတႃႇသွင်လမ်း ဝႃႈၼႆၶႃႈၼႃႈ။ တေလႆႈဝႃႈ ႁူဝ်ၼပ်ႉၵူၼ်းဢၼ်လႆႈတူၵ်းသုမ်းၵႂႃႇတႄႉၵေႃႈ တေမီးယူႇမွၵ်ႈ 100 ပၢႆ ဝႃႈၼႆၶႃႈ။ ၵမ်ႈၽွင်ႈ ဢၼ်တူဝ်တၢႆၼႆႉ လႆလူင်းၸွမ်းၵႂႃႇၼမ်ႉပွၼ်ႇၸိူဝ်းၼႆႉၵေႃႈ ယင်းလႆႈႁၼ်ၼႆၶႃႈၼႃႇ ဢမ်ႇတၼ်းၵဵပ်းၵႂႃႇမူတ်းမူတ်းဝႃႈၼႆၶႃႈၼေႃႈ။ ၼႆႉၵေႃႈ ထႅင်ႈႁူဝ်ၼိုင်ႈၶႃႈ။ သိုဝ်ႇၶၢဝ်ႇမႄႈၶွင်တႄႉၵေႃႈ တႅမ်ႈဝႃႈၼင်ႇၼႆ။ တူၵ်းသုမ်းၼမ်ပေႃးတၼ်းၼႃႇႁႅင်းလႄႈ ၶဝ်တိုၵ်ႉၶိုၼ်ႈၼႃႈတိုၵ်းယူႇတိၵ်းတိၵ်း။ ထၢင်ႇတႄႉၵေႃႈ တေလဵင်ႉဝႆႉယႃႈမဝ်းၵမ် ၸုမ်းသိုၵ်းၸိူဝ်းၼႆႉၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ဢမ်ႇၵူဝ်လိပ်းၵူဝ်တၢႆသင်ၼႆၶႃႈၼေႃႈ။ လေႃႇသႂ်ႇလေႃႇသႂ်ႇၵေႃႈ လႆႈတူၵ်းသုမ်းၵႂႃႇတင်းၼမ်ၼႆၶႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၶႃႈၼႃႇ။ ၸႂ်ၶေႃးဢမ်ႇလီၼႆၶႃႈၼေႃႈ လႆႈဢၢၼ်ႇၶၢဝ်ႇၸိူင်ႉၼႆၵေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇမႄႈၶွင်မိူၼ်ၵၼ်ၶႃႈ။ တီႈဝဵင်းပၢင်လွင်း မိူင်းတႆးပွတ်းၸၢၼ်းၼႆၶႃႈၼႃႇ။ တီႈၸႄႈဝဵင်းပၢင်လွင်း ဝဵင်းသီႇၵိပ်ႇၼႆၶႃႈၼေႃႈ တီႈဝၢၼ်ႈလူင်ၽူဝ်းၼႆၶႃႈၼႃႇ မီးၵၢၼ်ၸတ်းႁဵတ်းပၢင်ၶႄႉသဵင်ႇမၢၵ်ႇၼင် ပၢင်ၶႄႉသဵင်ႇ ပိတ်ႉမၢၵ်ႇၼင်လွမ်ႈၼႆၶႃႈၼေႃႈ။ ပိတ်ႉပေႃႇလုင်းၼၼ်ႉၶႃႈၼႃႇ ၵႂၢမ်းတႆးႁဝ်းၵေႃႈ တေႁွင်ႉဝႃႈ မၢၵ်ႇၼင်လွမ်ႈၼႆၶႃႈ။ တီႈၼၼ်ႈ မၼ်းပဵၼ်ၼႂ်းၼႃႈတီႈပဢူဝ်းၵုမ်းၵမ်ၶႃႈၼႃႇ ၸႄႈဝဵင်းပၢင်လွင်းၼႆႉ ၼႂ်းၼႃႈတီႈပဢူဝ်းၵုမ်းၵမ်ၸိူဝ်းၼႆႉ ပၢင်ၶႄႉသဵင်ႇ ပိတ်ႉမၢၵ်ႇၼင်လွမ်ႈၼႆႉ တေၵႆႉၵႆႉမီးၵူႈၸႄႈဝဵင်းၼႆၶႃႈ။ တီႈဝဵင်းသီႇၵိပ်ႇ ဝၢၼ်ႈလူင်ၽူဝ်းၼႆႉၵေႃႈ မိူၼ်ၼၼ်ၼင်ႇၼၼ် မီးလွင်ႈၸတ်းႁဵတ်းပၢင်ၶႄႉသဵင်ႇၵႂႃႇ ၽွင်းယၢမ်းၼင်ႇၼၼ်ၼႆၶႃႈ။ ၵူၼ်းပိတ်ႉမၢၵ်ႇၼင်ၼင်ႇၵၼ်ၼႆၶႃႈ မီးလွင်ႈၽိတ်းမေႃးၵၼ် ထဵင်မေႃးၵၼ်ၼႆၶႃႈ။ ၼႂ်းဢၼ်ၶဝ်ပႃးပိတ်ႉမၢၵ်ႇၼင်ၼၼ်ႉၵေႃႈ တေပႃးၸုမ်းသိုၵ်းပဢူဝ်း PNO ၼႆၶႃႈၼႃႇ။ ဝႃႈႁဵတ်းလႆႈၽိတ်းမေႃးၵၼ် ထဵင်ၵၼ်ၵႂႃႇၼႆၵေႃႈ လႆႈဢဝ်ၵွင်ႈဢွၵ်ႇမႃးသေၵေႃႈ ယိုဝ်းၶိုၼ်ႈၽႃႉၵႂႃႇသၢမ်ၵမ်းၼႆၶႃႈၼေႃႈ။ ယွၼ်ႉၼၼ်လႄႈ ပၢင်ပွႆးၶႄႉသဵင်ႇမၢၵ်ႇၼင်လွမ်ႈ ဢၼ်ပီႈဝၢၼ်ႈလူင်ၽူဝ်းၼႆႉ ပဵၼ်ပွႆးတိုၼ်ႇသေၵေႃႈ ပွႆးဝၢႆးၵႂႃႇ ဝႃႈၼႆၶႃႈၼႃႇ။ သဵင်ၵွင်ႈၼၼ်ႉၶႃႈၼေႃႈ ပွႆးၵေႃႈ ၵႃႈတေလႆႈတိုၼ်ႇၼၼ်ႉၶႃႈၼႃႇ။ မီးၽႂ်ၽွင်ႈ ဢမ်ႇၵူဝ်သဵင်ၵွင်ႈၼႆၼေႃႈ။ ၼႆႉၵေႃႈ ပွႆးတိုၼ်ႇႁေ ပွႆးဝၢႆးၵႂႃႇပႅတ်ႈ ဝႃႈၼႆၶႃႈ။ ၵူၼ်းမိူင်းတႄႉၵေႃႈ ဢွၼ်ၵၼ်ဝႃႈ တီႈတႄႉမၼ်း ပၢင်ၶႄႉသဵင်ႇမၢၵ်ႇၼင်လွမ်ႈၼႆႉ ႁဵတ်းမႃးတႃႇပဵၼ် ယုၵ်ႉမုၼ်း ပၢႆးယူႇလီ ၵူၼ်းၼုမ်ႇလႂ် ယုၵ်ႉမုၼ်းထၢတ်ႈၸႂ်ၵူၼ်းၼုမ်ႇလႂ် ၸိူဝ်းၼႆႉ ႁဵတ်းမႃးတႃႇတင်းမူၼ်ႈတင်းသိူဝ်း ပၢႆးယူႇလီၸိူဝ်းၼႆႉၵူၺ်းၼႆႉ ဢမ်ႇထုၵ်ႇလီထိုင်တီႈ ပေႃးလႆႈဢဝ်ၵွင်ႈၵၢင်ႇဢွၵ်ႇမႃးယိုဝ်းၼႆၶႃႈၼေႃႈ။ ထုၵ်ႇလီလႆႈငူပ်ႉငီႉဢုပ်ႇဢူဝ်းၵၼ်လီလီ ဝႃႈၼႆၶႃႈ။ မၼ်းထိုင်တီႈ ပေႃးတေလႆႈဢဝ်ၵွင်ႈမႃးယိုဝ်းပၼ်ၾၢင်ႉၵၼ်ၸိူင်ႉၼႆၼႆၶႃႈၼႃႇ။ ပေႃးတူၺ်းလၢႆးၶဝ်ႁဵတ်းတႄႉၵေႃႈ မၼ်းပဵၼ်လၢႆးဢဝ်ပိူင် ၶႂ်ႈဢဝ်ဢမ်ႇၼၢတ်ႈပႄႉၵိၼ်ၵူၼ်းမိူင်းၵူၺ်းၼႆၶႃႈ။ ၼႆႉၵေႃႈထႅင်ႈႁူဝ်ၼိုင်ႈၼႆၶႃႈ။ ၶၢဝ်ႇမိူဝ်ႈၼႆႉတႄႉၵေႃႈ ၸႂ်ႈတႄႉၶႃႈၼႃႇ တေမီးလၢႆလၢႆမဵဝ်း ယဝ်ႉၵေႃႈ ယွၼ်းပၼ်ၾၢင်ႉထိုင် ပီႈၼွင်ႉၵူၼ်းၸိူဝ်းဢၼ်လုတ်ႇလႅၼ်းယႃႈၶဝ်ၼႆၶႃႈ။ ယၢမ်းတေႃႈလဵဝ် ၼႂ်းဝဵင်းလူင်မိူင်းၵွၵ်ႇ တီႈၵုင်းထဵပ်ႈ ၸိုင်ႈထႆးၼႆၶႃႈၼႃႇ ဢၼ်ပဵၼ်ၼိူဝ်သဵၼ်ႈတၢင်းၽရၢမ်း 6 ၼႆၶႃႈၼေႃႈ ႁိမ်းႁွမ်းၸိူဝ်းၼၼ်ႉၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇ တႄႇဢဝ်ဝၼ်းထီႉ 13 လိူၼ်ၾႅပ်ႉဝႃႇရီႇ ပီ 2026 ၼႆႉသေ လႆႈမၵ်းမၼ်ႈလႅၼ်လိၼ် ဢၼ်တေဢမ်ႇလႆႈလုတ်ႇလႅၼ်းယႃႈလႃးလႃးၼႆၶႃႈၼႃႇ တီႈၼိူဝ်သဵၼ်ႈတၢင်းၽရၢမ်း 6 ၼႆၶႃႈၼေႃႈ။ ထွမ်ႇလီလီၶႃႈၼႃႇ။ ၼႆႉၵေႃႈ မၼ်းတေမီးတီႈဢၼ်ၶဝ် တတ်းမၵ်းလႄႈ မၵ်းမၼ်ႈဝႆႉ တိုၼ်းတေဢမ်ႇလႆႈလုတ်ႇလႅၼ်းယႃႈလႃးလႃး။ သင်ၸိူဝ်ႉဝႃႈ တူဝ်ၸဝ်ႈၵဝ်ႇၼႆႉ ၵႂႃႇလုတ်ႇၺႃးလႅၼ်းယႃႈၼႆၸိုင် ၸင်ႇၺႃး တၢမ်ႇငိုၼ်းၼႆၶႃႈၼေႃႈ ထိုင် 5000 ဝၢတ်ႇၼႆၶႃႈၼႃႇ 5000 ဝၢတ်ႇငိုၼ်းထႆးၼႆၶႃႈၼေႃႈ ငၢႆႈငၢႆႈၼင်ႇၵဝ်ႇၼႃႇ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈ ဢၼ်ၶႂ်ႈပၼ်ၾၢင်ႉပီႈၼွင်ႉၶဝ်ၼႆၶႃႈၼေႃႈ။ ယဝ်ႉၵေႃႈမီးထႅင်ႈႁူဝ်ၼႆႉၶႃႈ တီႈဝဵင်းမိူင်းသၢတ်ႇ မိူင်းတႆးပွတ်းဢွၵ်ႇၼႆၶႃႈၼႃႇ ယၢမ်းတေႃႈလဵဝ် ၸုမ်းၸႃႇၽႅၼ်ႇၶဝ် ၶၢႆႉမႃးတူင်ႉၼိုင်ယူႇသဝ်း ၶၢႆႉမႃးပေႃႇတၢင်းၼႂ်းယဝ်ႉ ဝႃႈၼႆၶႃႈ။ ဝဵင်းမိူင်းသၢတ်ႇၼႆႉၵေႃႈ ဢမ်ႇပေႃးယၢၼ်ၵႆၵၼ်တင်းဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၵႃႈႁိုဝ်ၼႆၶႃႈၼႃႇ မၼ်းၵေႃႈပဵၼ်မိူၼ်ၵၼ်ၼႆၶႃႈၼေႃႈ။ လုၵ်ႉတၢင်းၼိုင်ႈ ၶၢႆႉၵႂႃႇတီႈၼိုင်ႈၼႆၶႃႈၼႃႇ။ ၸုမ်းႁဵတ်းၵၢၼ်ၸႃႇၽႅၼ်ႇၶဝ်ၸိူဝ်းၼႆႉၵေႃႈ ဢမ်ႇမီးဝၼ်းမူၺ်ႉႁၢႆလႆႈငၢႆႈငၢႆႈၼႆၶႃႈၼေႃႈ။ ၼႆႉၵေႃႈ မႃးထႅင်ႈလႆႈႁၼ်မွၵ်ႈႁူဝ် 10 ၵေႃႉမၼ်း ၵမ်ႈၼမ်ၵေႃႈတေပဵၼ်ၸုမ်း ဢမ်ႇပေႃးမေႃလၢတ်ႈၵႂၢမ်းတႆးၼႆၶႃႈၼႃႇ ပဵၼ်ၸုမ်းၶႄႇၼႆၶႃႈ။ ယဝ်ႉၵေႃႈမႃးထွမ်ႇတူၺ်းထႅင်ႈ လွင်ႈၽိတ်းမေႃးၼႂ်းၵႄႈၸုမ်းသိုၵ်းၵူဝ်းၵၢင်ႉလႄႈ TNLA ပဵၼ်ၵႂႃႇတီႈ တေလႆႈဝႃႈ မိူင်းတႆးပွတ်းႁွင်ႇၼႆၶႃႈၼႃႇ။ ယွၼ်းယိပ်းဢဝ်သိုဝ်ႇၶၢဝ်ႇၽူႈတွႆႇႁွၵ်ႈ တႅမ်ႈဝႆႉၼင်ႇၼႆ။ မိူဝ်ႈဝႃးဝၼ်းထီႉ 13 လိူၼ်ထူၼ်ႈ 2 ပီ 2026 ယၢမ်းၵၢင်ၶမ်ႈ မွၵ်ႈ 9 မူင်းပၢႆ သိုၵ်းတဢၢင်း TNLA လႄႈ သိုၵ်းၵူဝ်းၵၢင်ႉ MNDAA ပဵၼ်ပၼ်ႁႃလွင်ႈၵၢၼ်ဢုပ်ႇပိူင်ႇၼႃႈတီႈ ၽွင်းငမ်းၵၼ်သေ ၽိတ်းၵၼ်ထုပ်ႉၵၼ် ထိုင်တီႈပူၼ်ႉၶၵ်ႉမိုဝ်းပဝ်ႇလၼ်ႇၵွင်ႈတေႃႇၵၼ်သေ ၵူၼ်းသိုၵ်းတင်းသွင်ၾၢႆႇ လႆႈဢွၵ်ႇလိူတ်ႈပဵၼ်ယၢင် တီႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇ။ ၼၢင်းယိင်းဢႃႇယု 40 ပၢႆ ၵေႃႉယူႇဝႆႉၼႂ်းပိုၼ်ႉတီႈဝဵင်းၵူတ်ႉၶၢႆ လၢတ်ႈတီႈၽူႈတွႆႇႁွၵ်ႈဝႃႈ ၵွၼ်ႇၼႃႈၼႆႉ သိုၵ်းၵူဝ်းၵၢင်ႉ ႁႃတပ်ႉၵွင်ႈထၢႆႇ CCTV ၼႂ်းဝဵင်း ပေႃးၸွတ်ႇလူင်းၵႂႃႇ မိူဝ်ႈၶဝ်သႂ်ႇၼၼ်ႉ ၶဝ်ငူပ်ႉငီႉဢုပ်ႇၵၼ်တင်းသိုၵ်းတဢၢင်းယူႇႁႃႉ ဢမ်ႇဢုပ်ႇၼၼ်ႉတႄႉၵေႃႈဢမ်ႇႁူႉ။ ၽိူဝ်ႇထိုင်မိူဝ်ႈဝႃးတၢင်းၶမ်ႈ သိုၵ်းတဢၢင်းၶဝ် ပႃးၶိူင်ႈၵွင်ႈၵၢင်ႇၸေးမိုဝ်းသေ ႁႃၸွမ်းပူတ်းပႅတ်ႈ CCTV ဢၼ်သိုၵ်းၵူဝ်းၵၢင်ႉၶဝ်